ၶီႇၸွႆႈမႃႉ ၵူၼ်းၵျႃႉပိူၼ်ႈၸွႆႈႁွပ်ႈ ၵူၼ်းၼူၵ်ႉၺႃးၸိူၵ်ႈၽႅတ်ႈ ၵူၼ်းလႅတ်းၺႃးမၢၵ်ႇၵၢင်ႈ ၵူၼ်းမီးငိုၼ်းလၢတ်ႈသမ်ႇ ၵူၼ်းဢမ်ႇမီးလၢတ်ႈၶႅင် ၵူၼ်းၸိုဝ်ႈႁူင် ၵေႃႉသူင်ၼမ် ၵေႃႉၸၢင်ႈၵေႃႉလိူင်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် မၼေႃးၵၢမ်ႇ ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး လႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး လၢႆၸူဝ်ႈၸၢတ်ႈ ၵၢပ်ႈပၢၼ်ၵူၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ် ၵျၢင်ႉၵမ် ၼပ်ႉယမ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇတႃႇႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းထိုင်ၺႃး တေလႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်ပၢႆးႁူႉပၢႆးယူႇလီ ပၢႆးမၢၵ်ႈမီး လွင်ႈတၢင်းႁတ်းႁၢၼ် တႃႇတီႈတေၶိုင်ပွင် ၼႃႈၵၢၼ် ၼႃႈႁိူၼ်းတႃယေး တၢင်းမၢၵ်ႈမီး ၸီးပွႆးယေး ၽူဝ်မေး ၼင်ႇႁိုဝ်တေလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေး ၼင်ႇႁိုဝ်တေလႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ၼင်ႇႁိုဝ်တေဝႃႈငၢႆႈထွမ်ႇၵႂၢမ်း ဝၼ်းတႃႇမိူဝ်းၼႃႈ တေဢဝ်ၼႆႉၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ တႃႇႁဝ်းၶႃႈ တေလႆႈၼပ်ႉယမ် ၵူဝ်းၵၢႆႇဝိၼ်ဝၢႆး ၵႂႃႇတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ပေႃးႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈပိၺ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး တၢင်းၵဵဝ်ႇၸႃးပီႈၼွင်ႉတႆး တဵမ်ႁိူင်းၵိူင်းၼႂ်းမၢႆမီႈဝၢၼ်ႈမိူင်း တဵမ်ႁိူင်းၵိူင်းၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵဵဝ်ႇၸႃးပီႈၼွင်ႉတႆး ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ်ၸႅတ်ႈၸၢင်ႇ ပေႃးႁူပ်ႉထူပ်းတၢင်းလႅင်းပၢင်ႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး မီးတၢင်းၵျၢမ်ႇမႃႇၶတ်းၸႂ် ႁႂ်ႈမၼ်းမူတ်း ႁႂ်ႈမၼ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ ယွၼ်းဢဝ်တၢင်းလႅင်းပၢင်ႇ ယိပ်းယိုၼ်ႈသူင်ႇၵၢပ်ႈဢၢပ်ႈပၼ် လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈ တင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းၼႃႈဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမႄႈမီး ၵုင်ႇမုၼ်ၵိုၼ်း ၶႃႈမုၼ်ၼႃႇၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ဢိင်ပိုင်ႈၵိူဝ်လီ ဢိင်ပိုင်ႈၵိူဝ်လီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႈၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃး ၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062699249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း လင်ႇၵႃႇၵပ်ႉပျႃႇ ဝေႃးႁႃႇရ ၵဵဝ်ႇလူၺ်ႈ ပိတ်ႉၸေး ဢယေးယႃႇ ၽိင်ႈထုင်းပၢႆးမွၼ်း ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်မဝ်ႇၵႃႈ ႁူပ်ႉထူပ်းၺႃး ပဵၼ်ဝၼ်းၽိတ်ႈ မိူဝ်ႈၼႆႉ လိူၼ် 5 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈၼႆလႄႈ ၵေႃႈတၵ်းတေလႆႈယိၼ်းသဵင်ၵွင်မွင်းတႆး။ မိူဝ်ႈၼႆႉၵေႃႈ ပဵၼ်ၵွင်မွင်းသိူင်ႇ ၵွင်ၵုၼ်ယၢဝ်း လေႃႇမုၼ်တူၼ်ၸႂ်ပၼ် ပဵၼ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပိတ်ႉၸေး ဢယေးယႃႇ ၶွင်ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ် ၽၢၵ်ႇတွၼ်ႈၵႂႃႇ ၵူႈတီႈၵူႈတၢင်း။ ၸိူဝ်းၸၢမ်းပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင် ထိုင်ၵူႈၸဝ်ႈၵူႈပႃးဢေႃႈ။ ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ်တီႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၵူႈတီႈၵူႈတၢင်း ဢမ်ႇပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၶႃႈ။ ၼင်ႇႁိုဝ်တေလႆႈပဵၼ်ပုၼ်ႈၼိုင်ႈၶႃႈဢေႃႈ။ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိူတ်ႇငိုၼ်းၵိူတ်ႇၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇဝႃႈယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽိင်ႈထုင်းတၢင်းႁၢင်ႈလီ ပိတ်ႉၸေး ဢယေးယႃႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 19 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း။ ပွင်ႇဝႃႈ ပေႃးပဵၼ်လိူၼ် 5 ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 26 ဝူင်ႈတၢင်းၼႃႈၼႆႉယဝ်ႉ လိူၼ် 5 တေလပ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 5 ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇလႄႈၵၼ်တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇတေႇလႄႈ ၸၼေႇၽတ်းလႄႈ သဝ် သဝ်လႄႈ ၽတ်း ပေႃးပဵၼ်လိူၼ်ႁႃႈ ၸိူင်ႉၼင်ႇဝႃႈ ၽူႈၼၼ်ႉ ၸဝ်ႈၼၼ်ႉ ပႃးၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉၼေႃႈ ယူႇၼႂ်းၵမ်ႇၽႃႇလေႃးၵ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရ တေလီတေၵျႃႉ တႃႇဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇၼႆႉ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ပၢၼ်ပဵၼ်ၵူၼ်း တေဢမ်ႇလႆႈတူၵ်းတၢင်းတုၵ်ႉၶ ယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်းၼၼ်ႉ ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸဵမ်မိူဝ်ႈၵၢပ်ႈပၢၼ်ပူႇႁဝ်း ၼၢႆးႁဝ်း ယိင်းလႄႈၸၢႆး ၸၢႆးလႄႈယိင်း ၵျၢင်ႉၵမ်ၼပ်ႉယမ်ၵူဝ်းၵႆႇၵၼ်မႃးၼၼ်ႉ ၼႂ်းၼိုင်ႈလိူၼ်ၼႆႉ တေလႆႈမီးဝၼ်းလီ ဝၼ်းမျၢတ်ႈ ဝၼ်းထုၼ်း၊ ၼႂ်းၼိုင်ႈလိူၼ်ၼႆႉ တေလႆႈမီးဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ဢမ်ႇဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး တေႃႇၶူဝ်းလဵင်း ယူႇၵိၼ်ၵၼ် တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တေၸႃႉႁဵတ်းပွႆးပၢင်ၶႅၵ်ႇၵေႃႈယဝ်ႉ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃႉၽုၺ်ႇပၢင်လိၵ်ႈပၢင်တြႃးၵေႃႈယဝ်ႉ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁွၼ်ႉ လွင်ႈႁႆႈလွင်ႈတိုင်ႈၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းပဵၼ်လွင်ႈပဵၼ်မင်ႇၵလႃႇလူး။ ၵွပ်ႈပိူဝ်ႈဝႃႈ ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆၼႆႉ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ယူႇလီမၢၵ်ႈမီး တူဝ်တွၼ်းၵႂႃႇၼႃႈ သုၶၶျၢမ်းသႃႇ တေၼမ်သေတၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးပိူၼ်ႈလႄႉၵၼ် ၼပ်ႉတွၵ်ႇသွၼ်ႇတွၵ်ႇတူၺ်းလိူၼ်လၢဝ် ဢႃႇၼႃႇၶွင်လိူၼ်ပဵၼ်ၼင်ႇႁိုဝ် ဢႃႇၼႃႇၶွင်လၢဝ်ပဵၼ်ၼင်ႇႁိုဝ် ဢႃႇၼႃႇၶွင်လႅတ်ႇပဵၼ်ၼင်ႇႁိုဝ် ၼပ်ႉတွပ်ႇတွင်ႈထၢမ်တေႃႇ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈယဝ်ႉ ယူႇၸွမ်းဝၢၼ်ႈၸွမ်းၼႃးၵေႃႈယဝ်ႉ ပိူၼ်ႈလႄႉၵၼ်တွင်ႈထၢမ် တိူင်ႇၵၢဝ်ႇတေႃႇၽူႈယႂ်ႇၵူၼ်းလူင်သေလႄႈ ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မွင်ၵွမ်ႉပွင်ႇၸႂ်ၼႆလႄႈ ၵိုင်ႉၵၢင်ႉလႃႈလီယိူင်ႈပိူၼ်ႈၵႂႃႇ ၵူၼ်းဢင်းၵိတ်ႉဝႃႈ ၵူၼ်းၵျႃႇပၢၼ်ႇဝႃႈ ၵူၼ်းၵလႃးဝႃႈ ပိူၼ်ႈၶဝ်ႈမႃးၼႂ်းဝၢၼ်ႈၼႂ်းမိူင်းယဝ်ႉ ၸႃႉၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ ဢၼ်ၼၼ်ႉ ပိူၼ်ႈၸႂ်ႈမႃးယူႇ တေႃႇၸူဝ်ႈတေႃႇပၢၼ် တေႃႇပေႃႈမႄႈလုၵ်ႈမႄႈလၢၼ် တေမႃးသိုပ်ႇသၢၼ်ဢဝ် ၽိင်ႈထုင်းၽႃႇသႃႇ ၸိူဝ်ႉၶိူဝ်းၵႂႃႇၼႃႈ ပိူၼ်ႈဢၢင်ႈဢၢၼ်းၼင်ႇၼၼ်လူး။ ၵူၼ်းၵျႃႇပၢၼ်ႇ ၵူၼ်းဢင်းၵိတ်ႉဝႃႈ ၵူၼ်းၵလႃးဝႃႈ ၸႃႉၸိူဝ်းၼၼ်ႉ ပိူၼ်ႈမႃးၸႂ်ႉငိုၼ်းၸႂ်ႉၶမ်းပိူၼ်ႈ တီႈပိူၼ်ႈမႃးၸူဝ်ႈၵႅပ်ႉၸူဝ်ႈၵမ်း မႃးသိုဝ်ႉႁိူၼ်းသိုဝ်ႉယေးဝႃႈ ႁဵတ်းၵႅင်ႈမႃးဢဝ်မေးႁေၵေႃႉလဵဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈမႃးမူၼ်ႈမႃးပျေႃႇမဵဝ်းလဵဝ် ပိူၼ်ႈဢဵၼ်းဢၢၼ်းတီႈတေဝႃႈ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးၽိင်ႈထုင်းၵႂႃႇၼႃႈ ၸႃႉၸိူဝ်းၼၼ်ႉ ပိူၼ်ႈမႃးၸူဝ်ႈၵႅပ်ႉၸူဝ်ႈၵမ်း လွင်ႈတၢင်းၵျၢင်ႉတၢင်းၵမ် တၢင်းၼပ်ႉယမ်တေႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တၢင်းၼပ်ႉယမ်တေႃႇဢႃႇၼႃႇၶွင်လႅတ်ႇ ဝၼ်းတီႈၵႃႈၼၼ်ႉၵႃႈၼႆႉ လီႁဵတ်းဢၼ်ၼၼ်ႉ ဢမ်ႇလီႁဵတ်းဢၼ်ၼႆႉ၊ လိူၼ်မႂ်ႇလီႁဵတ်းဢၼ်ၼၼ်ႉ ဢမ်ႇလီႁဵတ်းဢၼ်ၼႆႉ၊ လိူၼ်လွင်ႈလီႁဵတ်းဢၼ်ၼႆႉ ဢမ်ႇလီႁဵတ်းဢၼ်ၼၼ်ႉ ပိူၼ်ႈပွင်ႇၸႂ်။ ၵူၺ်းၼႃႇ ၶိူဝ်းတႆးႁဝ်းၶႃႈတႄႉ ႁဝ်းၶႃႈတူၵ်းဝၢၼ်ႈလႂ်မိူင်းလႂ်သေတႃႉၼႆၵေႃႈ တႃဝုၼ်ပုၼ်ႈၽွၼ်းႁဝ်းလႆႈၵေႃႇတင်ႈပုၵ်းတင်ႈယဝ်ႉ တေပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်း ပိတ်ႉၸုပၼ်ႇမဝ်ႇၵႃး ဢၼႃႇၵၢတ်ႈမိူဝ်းၼႃႈ တီႈႁဝ်းၵဵဝ်ႇၸႃးႁဵတ်းမႃးႁႃလႆႈၼႆႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇႁဝ်း လုၵ်ႈလၢင်းလုၵ်ႈလၢၼ်ၵေႃႈ မေႃသိုပ်ႇသၢၼ်ဢဝ်သၢႆၸႂ်ၸိူဝ်ႉၶိူဝ်းၶွင်ပေႃႈၶွင်မႄႈ သၢႆၸႂ်ၸိူဝ်ႉၶိူဝ်းၶွင်ၸိူဝ်ႉၶိူဝ်းတႆးႁဝ်းၵႂႃႇ ၽိင်ႈထုင်းတၢင်းႁၢင်ႈလီတၢင်းယဵၼ်ငႄႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တဵမ်မိူၵ်ႈတဵမ်လိူင်ႇ မီးတၢင်းႁိူင်းပိူင်းသႂ် ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇၶွင်ၶဝ် သိၼ် သမႃႇထိ ပိင်ႇၺႃႇ တႃႇၶဝ်တေလႆႈသုင်းသွင်ႇၸႂ်ႉ ပၢၼ်ပဵၼ်ၵူၼ်း ၸိူဝ်ႉၶိူဝ်းတႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မွင်ၵွမ်ႉပွင်ႇၸႂ် ဢဝ်တၢင်းမိူၵ်ႈတၢင်းၵျၢမ်း တူဝ်ၸဝ်ႈၵဝ်ႇ မႃးလႃႇထႃႇႁင်းပီႈၼွင်ႉတႆး ပီႈၼွင်ႉတႆးယၢမ်ႈၼႃႇ ဢမ်ႇမေႃယိုဝ်းၵွင်ႈ ဢမ်ႇမေႃၽၼ်းလႅဝ်း ဢမ်ႇမေႃတႅင်းပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်လွင်ႈပထၼႃႇၶွင်ပူႇႁဝ်းၼၢႆးႁဝ်း။ ပူႇႁဝ်းၼၢႆးႁဝ်းၼၼ်ႉ ပိူၼ်ႈဢဝ်ၽိင်ႈထုင်းတၢင်းႁၢင်ႈလီ ဢဝ်သိၼ် ဢဝ်သမႃႇထိ ဢဝ်ပိင်ႇၺႃႇ တႃႇတီႈတေသိုပ်ႇသၢၼ်တိုဝ်းၵမ်ၵႂႃႇ တႃႇတီႈတေပီႈၼွင်ႉတႆးၵပ်းသိုပ်ႇ တေႃႇတၢင်ႇဝၢၼ်ႈတၢင်ႇမိူင်း ၵႂႃႇမႃးႁႃၵၼ် ၵႃႉၶူဝ်းၵုၼ်ႇ ၵႂႃႇမႃးႁႃၵၼ် ဢဝ်ၶွင်ဝၢၼ်ႈမိူင်းႁဝ်း ၵႂႃႇၶၢႆမိူင်းၼွၵ်ႈ မိူင်းၼွၵ်ႈၶဝ်ႈၶၢႆၼႂ်းမိူင်းႁဝ်း ၵႂႃႇၵႂႃႇမႃးမႃး ၵဵဝ်ႇၸႃး မႃးတၢၼ်ႇပဵၼ်မိတ်ႈသူၺ်ႇ ပီႈၼွင်ႉတႆးၵေႃႉသေလီတေႃႇၵၼ် ၵႂႃႇမႃးႁႃၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ။ ၵဝ်ၶႂ်ႈလႆႈပဵၼ်ၶုၼ် မႂ်းတေလႆႈပဵၼ်ၶႃႈ ၵဝ်ၼႆႉၵျႃႉလိူဝ်ပိူၼ်ႈၼႂ်းမိူင်းၵူၼ်းၼႆ ပိူၼ်ႈဝႃႈၼင်ႇၼၼ်လူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းဢၼ်ဝႃႈၼၼ်ႉ ပိူၼ်ႈဢဝ်ၸၢပ်ႈမိုတ်ႈၵိုဝ်းၵၼ် ပဵၼ်ၼင်ႇၼႆဢေႃႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ ပေႃးၸိူင်ႉၼင်ႇၼၼ် တေႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လွင်ႈလႂ်ၵေႃႈ ၼပ်ႉတွၵ်ႇသွၼ်ႇတွၵ်ႇတူၺ်းလီလီသေလႄႈ ၼင်ႇႁိုဝ်တေပဵၼ်ၽွၼ်းလီတေႃႇတူဝ်ႁဝ်း ပိတ်ႉၸုပၼ်ႇလႄႈ တီႈႁဝ်းတေယူႇၵႂႃႇၵိၼ်ၵႂႃႇထႅင်ႈ ဢသၢၵ်ႈႁဝ်းလႆႈၵႃႈႁိုဝ် ႁဝ်းတေယူႇၼႂ်းမိူင်းလေႃးၵ မိူင်းၵူၼ်းၼႆႉ ထႅင်ႈလၢႆပီ ထႅင်ႈ 5 ပီ 10 ပီ 20 ပီၼႆႉ ဢယွႆႇၵဝ်တိုၵ်ႉလႆႈ 50 ၵဝ်တေယူႇထႅင်ႈ 10 ပီၵူၺ်းၼႆႉ 20 ပီၼႆႉ 30 ပီၼႆႉ ၼၼ်ႉၶႃႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼိုင်ႈလိူၼ်ၵေႃႈ တေလႆႈမီးဝၼ်းလီဝၼ်းမျၢတ်ႈ၊ ၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႈ မိူၼ်ၼင်ႇလိူၼ်ႁႃႈၼႆႉၼေႃႈ။ ပႅတ်ႈၸၼီႇလႄႈ ၵျႃႇတေႇၽတ်းလႄႈ သဝ် သဝ်လႄႈ ၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႈၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းၸၼီႇလႄႈ ၵျႃႇတေႇ မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉဢဝ်တင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢၼ်လႂ်ၵေႃႈ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ၵုမ်ႈၵွမ်ႈၼမ်းဝႆႈ ၽႆးၸပ်းတဵၼ်းတႆႈ မိူဝ်ႈၼႆႉၼၼ်ႉ ဢမ်ႇပႆႇလီၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉ ႁႅၵ်ႈထႆၼႃး သွမ်ႈၼႃး သွင်ႇၼမ်ႉၼႃး ထွင်ႇၼမ်ႉၼႃး ဢမ်ႇပႆႇလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇပႃး မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၽႂ်ၶႂ်ႈၸၢမ်းတူၺ်းၵေႃႈ သိုဝ်ႉတူၺ်းၶႃႈလႃႈ ပေႃးဢမ်ႇယုမ်ႇၼႆၶႃႈၼေႃႈ ဝႃႈမီးတႄႉဢမ်ႇတႄႉ တီႈမၼ်းပူၼ်ႉမႃးၸႃႉၸိူဝ်းၼႆႉ ပူႇႁဝ်းၼၢႆးႁဝ်းလႄႈ တႅမ်ႈဝႆႉ ၼႂ်းပပ်ႉၶပ်ႉဝႆႉ ပဵၼ်တႃႇတၢင်းၵျၢင်ႉလီၵမ်လီၶိူဝ်းတႆးၼႆႉၵေႃႈ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး ပိူၼ်ႈၵဵပ်းသိုၵ်းပိုၼ်းဝႆႉလီၼႃႇ ပိူၼ်ႈၼပ်ႉတွၵ်ႇ ၵူၼ်းၵေႃႉၼၼ်ႉ သိုဝ်ႉၵႅတ်ႉ သိုဝ်ႉၵႅင်း သိုဝ်ႉဢီႈသင်ၵေႃႈယဝ်ႉ မေႃႈၶဝ်ႈမေႃႈၽၵ်းၵေႃႈယဝ်ႉ ပၼ်တၢင်းမႆႈၵၼ်ယူႇတႃႇသေႇ။ ၽူဝ်မေးတိုၵ်ႉမႃးၼင်ႈၵိၼ်ၶဝ်ႈၸွမ်းၵၼ် လႃႇၵၼ်ဢဝ်ဝႃႈ ၵမ်းၵေႃႈပိၼ်ႇၽိူၼ်ၶဝ်ႈၽိူၼ်ၽၵ်းဢဝ်ဝႃႈ ၼၼ်ႉၼေႃႈ။ ၵမ်းပေႃႈမႄႈလႃႇႁင်းလုၵ်ႈဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီလႄႈ ၶိူဝ်းတႆးပိူၼ်ႈထိုင်လႄႇၵၼ်ၼင်ႇၼၼ်။ ၼင်ႇႁိုဝ်ဝႃႈ ၼႃႈႁိူၼ်းတႃယေး လုၵ်ႈလၢၼ်ပီႈၼွင်ႉတႆးၼေႃႈ ၽူဝ်မေးပိူၼ်ႈၵိၼ်ၶဝ်ႈၸွမ်းၵၼ် ယုမ်ႉယုမ်ႉယၢႆးယၢႆးၼေႃႈ ပွၼ်ႈပၼ်လုၵ်ႈပၼ်လၢၼ်ၼေႃႈ ဢဝ်လုၵ်ႈလၢၼ်မႃးၼင်ႈၵိၼ်ၶဝ်ႈၽိူၼ်လဵဝ် ၽိူၼ်လဵဝ်ၵၼ်ၼေႃႈ လႆႈတွင်ႈထၢမ်ဢုပ်ႇဢူဝ်းၵၼ် ဢၼ်ၼႆႉၸွင်ႇမၼ်းဝၢၼ်ၼႄလုၵ်ႈ ဢၼ်ၼႆႉၸွင်ႇမၼ်းၶႅမ်ႉၼႄလုၵ်ႈ ဢၼ်ၼႆႉလုၵ်ႈၸွင်ႇမၵ်ႉၼႄလုၵ်ႈ ၼၼ်ႉၶႃႈယဝ်ႉ။ တၢင်းပဵၼ်ယူႇ ဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်း မၼ်းတေလႆႈပဵၼ်ၼင်ႇၼႆ ဢမ်ႇၸႂ်ႈလႆႈဝႃႈ တေမိူၵ်ႈတေၵျၢမ်းတေႃႇၵၼ်။ လုၵ်ႈလၢင်းမႃးၵိၼ်ၶဝ်ႈၸွမ်းၵေႃႈ လႃႇလႃႇထႃႉထႃႉ ႁင်းလုၵ်ႈလၢင်းယူႇတႃႇသေႇ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၢင်ၵေႃႉၵေႃႈ ၵႂႃႇၺႃးၽူဝ်မိူၵ်ႈၽူဝ်ၵျၢမ်း ၸွင်ႇႁၼ်ၶႃႈ ၵိၼ်ၶဝ်ႈၵပ်းၼမ်ႉတႃၵူႈတႃ ၼၼ်ႉၼေႃႈ။ တႃႇတီႈတေလႆႈယူႇလီၵိၼ်ဝၢၼ် ၵိၼ်ၸွမ်းၵၼ် ဢုပ်ႇဢူဝ်းၵၼ် မူၼ်ႈမူၼ်ႈပျေႃႇပျေႃႇ ယုမ်ႉယုမ်ႉယၢႆးယၢႆးတေႃႇၵၼ် မၼ်းပဵၼ်လႆႈႁေပွၵ်ႈ ၼၼ်ႉပိူၼ်ႈထိုင်လႄႇၵၼ်ငိူင်ႉဝႄႈ မူၺ်ႉၽႆးဝၼ်းလႂ် ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၽႆးၵျွင်းၽႆးလႄႈ သိုဝ်ႉၵႅတ်ႉၵဵင်း မေႃႈၶဝ်ႈမေႃႈၽၵ်း ပိူၼ်ႈလႄႇၵၼ်။ မၢင်ၵေႃႉ ၽႆးမႄႈၽႅဝ် သွင်ႇၽႆးပုၼ်ႉ လႃႈလီႁဵတ်းၵႂႃႇ ၺႃးဝၼ်းမူၺ်ႉလွင်ႈၽႆး ႁုင်ၽၵ်းဝႆႉဝႃႈ ႁုင်ၶဝ်ႈဝႆႉဝႃႈ ၵႂႃႇၵၢတ်ႇၵႅပ်ႉလဵဝ်ၼႃႇ ၵႂႃႇႁၢင်ႈဝၢၼ်ႈ ၵႂႃႇႁူဝ်ဝၢၼ်ႈ ႁဵတ်းၵႂႃႇႁဵတ်းမႃး ၵႂႃႇၺႃးတႆးၵေႃႉတႆးသေႇ ၵဝ်ၶၢႆၸိုဝ်ႈမႂ်း မႂ်းၶၢႆၸိုဝ်ႈၶဝ် ပဵၼ်မႃးႁိူၼ်းၽႆးမႆႈ သွင်ႇၽႆးပႅတ်ႈယဝ်ႉၼၼ်ႉလူး။ မၼ်းပဵၼ်ၼင်ႇၼႆ ပူႇႁဝ်းၼၢႆးႁဝ်း ထိုင်ဝႃႈ ပေႃးဝၼ်းမူၺ်ႉၽႆးၼႆ ပိူၼ်ႈဢမ်ႇလီႁဵတ်းမေးယႃႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ၽီၵိၼ်ၵႆႇ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈၵေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ႁူပ်ႉထူပ်းၺႃး ၸၼေႇ ဝၼ်းသဝ် တီႈ 19 လိူၼ် 5 လွင်ႈ 7 ၶမ်ႈ ၼႂ်းဝၼ်းမိူဝ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ပီႈၼွင်ႉႁဝ်းၶႃႈ လႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း မိူဝ်ႈၼႆႉ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၼေႃႈ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၸႃႉၸိူဝ်းၼႆႉ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ တီႈႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ သႅင်ႇၵႃႇၽီႇၸၢင်ႉထႆး ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ၊ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃးၵဵတ်ႉၵႃး။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ်ႁႃႈလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 20 လိူၼ်ႁႃႈလွင်ႈ 8 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 23 လိူၼ်ႁႃႈလွင်ႈ 11 ၶမ်ႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ်ႁႃႈလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ႁႃႈလွင်ႈ လိူၼ်ႁႃႈပဵၼ်လိူၼ်ၵိၵ်ႈ ပေႃးလပ်းလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 26 လိူၼ်ႁႃႈလွင်ႈ 14 ၶမ်ႈ။ လိူၼ်လပ်းၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလႄႉၵၼ် တီႈၸႃႉႁဵတ်းႁႅၵ်ႈၶႃႈ။ ၵူၺ်းၼႃႇဝႃႈ တီႈပိူၼ်ႈလႄႉၵၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း တေလႆႈသၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ တီႈပဵၼ်ဢၵုသူဝ်ႇဢပျၢတ်ႈ တၢင်းႁဵတ်းၼႅတ်ႈႁႃၼႅတ်ႈ ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင်း တူၵ်းထွင်ႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေမီးတၢင်းၸိုၼ်ႈသႃႇ ၼင်ႇႁိုဝ်ႁဝ်းၶႃႈတေလႆႈမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၶမ်ႈလႂ် ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး ၼႃႈၵၢၼ်ႁဝ်း တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ၵႃႇယ ဝၸီႇ မၼေႃးၵၢမ်ႇ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၼၼ်ႉ ပိူၼ်ႈလႄႉၵၼ် ၶတ်းသီ သုၵ်ႈသူၺ်ႇ လၢင်ႉပႅတ်ႈ ၼႂ်းဝၼ်းလိူၼ်လပ်း ၼႆႉ တီႈၶိူဝ်းတႆးႁဝ်းလႄႉၵၼ် မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ပိူၼ်ႈလႄႉၵၼ် ႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းလိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်ႁႃႈ တေၵႂႃႇလပ်းႁူပ်ႉထူပ်းၺႃး ၸၼေႇ ဝၼ်းသဝ် တီႈ 26 လိူၼ်ႁႃႈလွင်ႈ 14 ၶမ်ႈၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼၶႃႈ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ ၸႆးပရႃႇၵၢၼ် မိူင်းၽၢင်ၵေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းလၢဝ်ၼႆႉ ပုၵ်ႉၸေႃႇလႆႈတီႈလဵဝ် တီႈဝၢၼ်ႈမႄႈၼ တီႈသႅင်ႇၸရိယႃးသိင်ႇၵိူဝ်ႇ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပွႆးသၢင်ႇလွင်းၵျွင်းပဵင်းလူင် ၼႂ်းပီၼႆႉ တေမီးၶိုၼ်ႈၼႂ်းဝၼ်းတၼင်းလႃး ဝၼ်းၸၼ် တီႈ 21 လိူၼ်ႁႃႈလွင်ႈ 9 ၶမ်ႈ တေႃႇပေႃးထိုင် ဝၼ်းၸၼေႇ ဝၼ်းသဝ် တီႈ 26 ၼႂ်းလိူၼ်ႁႃႈလွင်ႈ 14 ၶမ်ႈ ၼႂ်းလိူၼ်ႁႃႈလပ်း ပီႈၼွင်ႉႁဝ်းၶႃႈၼေႃႈ။ ပွႆးသၢင်ႇလွင်းၵျွင်းပဵင်းလူင်ၶႃႈၼေႃႈ။ ၽူႈတီႈပဵၼ်ၸဝ်ႈၶွင်ၸၢတ်ႈသႅင်းတႆးပၢႆးမွၼ်းၵေႃႈယဝ်ႉ လွင်ႈႁႆႈလွင်ႈတိုင်ၵေႃႈယဝ်ႉ ၵူၼ်းၵႃႉၼၢႆးၶၢႆၵေႃႈယဝ်ႉ ပူႇသိၼ်ၼၢႆးၶိတ်ႉ ပူႇသိၼ်ၼၢႆးသိၼ် ၸိူဝ်းၸႃႉတေမိူဝ်းႁူမ်ႈႁွမ်းပွင် သၢင်ႈၵုသူဝ်ႇၽွၼ်းလီၸွမ်းၵၼ် ၼႂ်းပၢင်ပွႆးသၢင်ႇလွင်း ၵျွင်းပဵင်းလူင်ၶႃႈ ပီၼႆႉမီးယူႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပွၵ်ႉ သၼ်ယွမ်သၢမ်ပူၶႃႈ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇဢေႃးလဝၼ်း သႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ သ ယဝ်ႉ။ ၵမ်းၼႆႉသမ်ႉ ထိုင်မႃး ၼၢင်းယိင်းတႆးႁဝ်းၶဝ်တင်းသဵင်ႈၼႆႉ ၸွမ်းၼင်ႇယၢမ်းလဵဝ်ၼႆႉ မီးၶေႃႈသင်ႇတွၼ်ႈ ဢွၼ်ထိုင်ပၼ်ၼႆ ပႂ်ႉထွမ်ႇပႂ်ႉငိၼ်းသေၵမ်းတီႈၶႃႈ။ ထွမ်ႇၵွၼ်ႇၼႃႇ ၸိူဝ်းဢၼ်ၶဝ်ပဵၼ်ယိင်းႁၢႆး ယိင်းၸၢႆး ၵပ်းပေႃႈမႂ်ႇ ၸိုင်ပႄႉၶိုတ်း ၵပ်းၶိုတ်းပႃးၼေႃႈ။ ဢၼ်ၶႅၵ်ႇတၢင်းမိူဝ်ႈၽွင်း လႆႈမိူဝ်းၶိုၼ်ႈၵျွင်းလႄႈလွင်ႈ မွၵ်ႇဝႃႈပၢၼ်ၼႆဝႃႈပၢၼ်။ တူၺ်းလူမၢင်ၵေႃႉ ၼုင်ႈတၢင်းသိူဝ်ႈပိတ်း ၼႃႈႁိတ်ႉၼူမ်းတုမ်ႇ ၶမ်ႈၽွင်ႈပွႆႇသေ ၶႃႈၼုမ်ႇသိၼ်ၽၢၵ်ႇ ပေႉမႃးထူးလၢၵ်ႇ ယဵပ်ႉပႆႇယဝ်ႉၵေႃႈၼုင်ႈ ၽႂ်ၵေႃႈလေႃႇမုင်ႈတူၺ်း ၵႃႇတႃသိၼ်လွၵ်ႇသၼ်။ မႃးၼႃးပေႉမႃးမႅၼ်ႈ ၸွမ်းၶႅၵ်ႇၵိင်ႇၵေႃႈ ၵႃႈပေႃႈမႂ်ႇ ၽႂ်ၽူႈလႂ်ၵေႃႈ တူၺ်းသႂ်ႇ ၽွင်းၼွင်ႉလူင်လၢင်လူင်လိၼ် ၽွင်းၼွင်ႉလူင်လၢင်လူင်လိၼ် ၼၼ်ႉၼႄႇၼေႃႈ။ တူၺ်းလူၶမ်းၽွင်ႈ တူၺ်းလူၶမ်းၽွင်ႈ ပေႃႈမႄႈတုၵ်ႉၶလိူဝ်ၶိၼ် လႆႈႁႃၵိၼ် ၸၢင်ႈၶုတ်းလိၼ်လူင်းၼႃး ၶၢဝ်ထႃႈယိင်းလဝ်ႈ တုၵ်းယွၼ်းငိုၼ်းႁဝ်း ပေႃႈလေႃႈမႄႈဢမ်ႇမႅင်ႇ ဢဝ်ၼႃႈငေႃးယိူင်ႈမႅင်ႇ ႁႅၼ်ႇတိၼ်တိုပ်ႉႁဵတ်းၶႅၼ်ႇ။ ပဵၼ်ၵွပ်ႈသႅင်လဵၵ်ႉလဝ်ႈ ပေႃႈလေႃႈမႄႈႁဝ်းၵေႃႈ ပေႃးလႆႈမဝ် ယွင်ႈၶီႈၼုင်ႈၼႄၶီႈၼုင်ႈ။ မၢင်ပွၵ်ႈ ပေႃႈမႄႈၵႃႈႁႃမႆႉပႆတေႃႇ ႁႃၼေႃႇႁႃမွၵ်ႇႁႃမၢၵ်ႇ ၵျၢမ်ႇၶၢႆၵေႃႈဢမ်ႇလႆႈ လုၵ်ႈယူႇထႃႈတၢင်း ၵႃႈႁိူၼ်းၵႃႈယေး သမ်ႉပေႃးမႆႈ ဢမ်ႇလႆႈတၢင်းပႅၵ်ႉသၢၼ်ၸၢႆႇ သဵင်ပွင်ဢုမ်ဢုမ်။ ၸုမ်ႈၵႃႈပၢၼ်ဝၢၼ်ႈမိူင်း တီႈလဵဝ်ၼႆႉ မၼ်းၸၢင်ႈပေႃးမႂ်ႇ ၸိူဝ်းလုၵ်ႈလၢင်းၵေႃႈ ၸႂ်ယႂ်ႇငိုၼ်း ပေႃႈလေႃႈမႄႈတင်းသွင်တႄႉၼႄႇၼေႃႈ။ မၢင်ၵေႃႉသမ်ႉ ႁဵတ်းမႃးၵႅတ်းသေ ၶူၼ်ႁူဝ်ပဵင်းၶေႃး ႁဵတ်းသမ်ႉမႃးငေႃႉၸွမ်းတိၼ် မိူၼ်ယိူင်ႈႁုင်ႉထဝ်ႈ တေမိၼ်လူင်းၶၢႆ ယိင်းၸၢႆးၵပ်းပေႃႈမႂ်ႇ ဢိူဝ်ႈၼေႃႈ ၸိုင်ပေႉၶိုတ်း ၵပ်းၶိုတ်းပၢၼ်လႂ်။ တူၺ်းထႅင်ႈသွင်ပွင် မိူဝ်းသမ်ႉတိုဝ်းထႅင်ႈ ဝႅၼ်တူႈၶမ်းတူႈ ဢၼ်လႃႇသူႇၼၢင်း ယိုၼ်ႈဝၢင်းမႅင်ႇသႅင်ၼေႃႈ ပီႈၼၢင်း ဢမ်ႇၵူဝ်မိူဝ်ႈမၼ်းႁူင်သဵၼ်ႈတူၵ်း။ မၢင်ပွၵ်ႈသမ်ႉ ၶႂ်ႈလႆႈမျၢၵ်ႈၵတ်ႉ ဢၢတ်ႇသီႇယွမ်းလုပ်ႈၼႃႈ ပၢၵ်ႇဝႃႈယွၼ်းပေႃႈယွၼ်းမႄႈ ဢမ်ႇမႅင်ႇသဵင်ႁွင်ႉငူၵ်ႉငူၵ်ႉ။ ပၢႆႈသမ်ႉတုၵ်ႉ ၶႂ်ႈယွၼ်းထႅင်ႈတၢင်း သိူဝ်ပွတ်းၼႃႈ သိၼ်ၼႃႈပွတ်းၼႃႈ လႅၼ်ၵျွၵ်ႉ ၵႃႈယွၵ်ႇ တီႈၸွမ်းမႃးၵျူဝ်း ႁဵတ်းႁႂ်ႈမႃႁုၼ်ႇၸွမ်းမႃးလင် ႁဵတ်းႁႂ်ႈမႃႁုၼ်ႇၸွမ်းလင် ၼၼ်ႉၼႆႉၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉၵႂၢမ်းၶွင်ၸၢႆးသၢင်သူး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသႄႉၼႄၽႂ်ၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၶၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸႃႉႁဝ်းၶႃႈ ပဵၼ်လုၵ်ႈပဵၼ်လၢင်း မေႃၼပ်ႉယမ်ၵူဝ်းၵႂၢႆး တေႃႇပေႃႈတေႃႇမႄႈ ၼပ်ႉယမ် ယုမ်ႇယမ်တေႃႇၵၼ် တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇလႆႈပႂ်ႉထႃႈ တုၵ်းယွၼ်းတေႃႇၵၼ် ပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် တႃႇၸိူဝ်ႉၶိူဝ်းတႆးႁဝ်း တေမီးသၢႆၸႂ် ၵၢၼ်ပဵၼ်ၵူၼ်း မၼ်းတေလႆႈၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် တေလႆႈမီးၵူၼ်းမႃးသိုပ်ႇသၢၼ်ဢဝ်ၵူၺ်းၼႃႇဝႃႈ ပေႃးႁဝ်းဢဝ်တၢင်းမိူၵ်ႈတၢင်းလိူင်ႇ ဢၢပ်ႈပၼ်လုၵ်ႈလၢၼ်ပီႈၼွင်ႉတႆးတိၵ်းတိၵ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းမိူၵ်ႈတၢင်းလိူင်ႇၵၼ်ၵႂႃႇတိၵ်းတိၵ်းၵေႃႈ ၵမ်းလိုၼ်းသုတ်းၵေႃႈ ၸိူဝ်ႉၶိူဝ်းၵေႃႈ တေယုပ်ႈယွမ်းမူၺ်ႉမဝ်မၢင်ၵႂႃႇ မၼ်းပဵၼ်ပုၼ်ႈၽွၼ်းလီၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉမႄႈသၢႆတႃၶီႈလဵၵ်းၼေႃႈ။ ပီမႃႉၶၢမ်ႇမီးပီႁၢင်ႈလၢႆလၢႆ ပေႃႉၸေးလေး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႈၵိူတ်ႇပီမူဢေႃႈ ၵေႃႈၵိူတ်ႇပီငူးဢွၼ်ႇၶႃႈ။ ပီလိင်း ပီသိူဝ် ၵေႃႈၵိူတ်ႇပီသိူဝ်ပႃး။ လုၵ်ႉဝၼ်းၵေႃႈ ၵျႃႇသပတေး ဝၼ်းၽတ်းလႄႈ ဢင်ႇၵႃႇလႄႈ ၸၼေႇ ဝၼ်းၵၢၼ်းလႄႈ ဝၼ်းသဝ်ၶႃႈ။ ဢၼ်ၼႆႉၵေႃႈ မီးတၢင်းၽင်ႇသတိပႃး တႃႇဝုၼ်ႇပုၼ်ႈၽွၼ်း ထိုင်ၽွင်းယၢမ်းလိူၼ်လပ်းမႃးၵေႃႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတေတေလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႃႇႁဝ်းၶႃႈ တေဢမ်ႇလႆႈမီးတၢင်းထၢင်ႇလဵၵ်ႉထိူမ်လူင်ၶႃႈ။ ၵွပ်ႈပိူဝ်ႈဝႃႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်း ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၽေးလူင်းဢလၢင်းလွင်ႈလႂ်ၵေႃႈယဝ်ႉ ၽေးၵူႈသမ်ႇၵူႈလွင်ႈ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈၶိၼ်းႁဝ်း။ ႁဝ်းတိုၵ်ႉၵိၼ်ယူႇ ၵႂႃႇယူႇ ၼွၼ်းယူႇ ပႆယူႇၵေႃႈ ႁဵတ်းၵၢၼ်ယူႇၵေႃႈ မႃးလႆႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်း ပူႇႁဝ်းၼၢႆးႁဝ်း ပိူၼ်ႈထိုင်လႄႇၵၼ် ၵူဝ်းၵႂၢႆးလႆႈ တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈ။ မႄႈသၢႆတႃၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆးလႆႈ တၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႈရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး တင်းမူတ်းတင်းသဵင်ႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉတီႈလဵဝ်ဢေႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း မိူဝ်ႈၽုၵ်ႈၼႆႉ ၶႅမ်ႉၼႃႇ တၼင်းၼူၺ်ႇ ဝၼ်းတိတ်ႉတီႈ 20 ပီႈၼွင်ႉႁဝ်းၶႃႈၼေႃႈ ၼႂ်းလိူၼ် 5 လွင်ႈ 8 ၶမ်ႈ လွင်ႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ၵူၺ်းၼႃႇဝႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီလဵင်ႉၶႃႈ ၼႂ်းဝၼ်းသိၼ်ဝၼ်းၽြႃး ဝၼ်းပွၵ်ႈတွင်ႁူးၼႄႇ ဝၼ်းပႅတ်ႉၼႄႇ ဝၼ်းပုတ်ႉၼႄႇ ပိူၼ်ႈလဵၵ်ႉၵၼ်လဵင်ႉ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၵူၺ်းၼႃႇဝႃႈ တႃႇတီႈတေလဵင်ႉလႆႈ ၼႂ်းၽွင်းယၢမ်းလိူၼ် 5 လွင်ႈၼႆႉ တေမီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 လိူၼ် 5 လွင်ႈ 13 ၶမ်ႈ ဝၼ်းၽိတ်ႉၼၼ်ႉ လဵင်ႉလႆႈလီၶႃႈ။ ၵၢင်ၼႂ်တဵမ်ၸဝ်ႉ ဢွၼ်တၢင်းၵၢင်ဝၼ်းတဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉတၢင်းမႄႈသူၺ် လႆႈဝႃႈ ဝီႇလွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ယူႇၽၢႆႇတၢင်းတူၵ်း ၵၢတ်ႇမႄႈမႃးလႆး တီႈမႄႈတႅင်ၶႃႈ။ ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၸိုဝ်ႈသႅင်ႇပိူၼ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပေႃႈထဝ်ႈလွၼ်ႉမွၼ်း ၸၢႆးလွၼ်ႉမွၼ်း ပၢၼ်ဢွၼ်ႇၼေႃႈ။ မီးၵူၼ်းတုၵ်းယွၼ်းၼမ်ႉၵႂၢမ်းမႃး ၵဵဝ်ႇလူၺ်ႈတၢင်းပဵၼ်မႄႈၸဝ်ႈၵေးၸူးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈယိၼ်းၼင်ႇႁိုဝ်ၵေႃႈ ၸူမ်းသိူဝ်းၸွမ်းၶႃႈ။ မီးပီႈၼွင်ႉႁဝ်းၶႃႈ တၢင်းမိူင်းၽၢင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းမႆႇ ၶႂ်ႈထွမ်ႇၼမ်ႉၵႂၢမ်း ပေႃႈထဝ်ႈလွၼ်ႉမွၼ်းၶႃႈ ပၢၼ်ၼၼ်ႉ ၶႅမ်ႉၼႃႇၶႃႈ။ ပၼ်ႁႅင်းၸႂ်ၶႃႈ လေႃႇမုၼ်တူၼ်ၸႂ်ပၼ်ၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢေႃႈ မႄႈမႄႈ ၸွမ်းၼင်ႇၶႃႈလုၵ်ႈလႆႈၽၢတ်ႇလႆႈယၢၼ်မႄႈၶႃႈမႃးယဝ်ႉၼႆ ၽွင်းယၢမ်းတေႃႈလဵဝ်ၼႆႉၼႆ ၶႃႈလုၵ်ႈၶဝ် ၸင်ႇလႆႈမီးၶေႃႈၵႂၢမ်းတွၼ်ႈထိုင်မႄႈၶႃႈ မီးၼင်ႇၼႆၶႃႈဢေႃႈ။ ၶႃႈလုၵ်ႈယၢၼ်ၵႆပႆၼီႈ ပီႈၼွင်ႉၸႂ် ထိုင်သူးတွၼ်းမွၼ်း ၸွမ်ၵျေးၸူး ပေႃႈလေႃးမႄႈၵူၼ်း ထဝ်ႈၵုင်ႇယႂ်ႇ ၸဝ်ႈတင်းသွင် ၽွင်းမိူဝ်ႈၼႆႉ ႁဝ်းလႆႈယိၼ်းမႅၼ်ႈသဵင်ၶေႃႈၵႂၢမ်း လုၵ်ႈၸၢႆးၼႆႉ ၵဝ်လုၵ်ႈယွၼ်း ႁႂ်ႈပေႃးလႆႈတၢင်းၶေႃႈပၢၼ် မွၵ်ႇယွၼ်းဝႆႈသႃႇထု။ ပိၵ်ႉသမ်ႉတူဝ်ဢွၼ်ႇ လုၵ်ႈဢမ်ႇလႆႈသူတဝ်ႈ ပႆႇလႆႈၶဝ်ႈဝၢၼ်ႈမိူဝ်းပွင်ထွင်ႇ ၶွပ်ႈၶိုၼ်းသူ ၼႆၵေႃႈ တူဝ်လုၵ်ႈဢူႈၸႃႉ ယွၼ်းၵၼ်တေႃႇဝႆႈပူႇၸေႃႇ ၼေႃႇသွင်ပေႃႈလွင်ႈမႄႈၵူၼ်းထဝ်ႈ ၸဝ်ႈၶႂၢင်ပွႆႇပၼ် ႁႂ်ႈတူဝ်လုၵ်ႈပေႃးလွတ်ႈၽေးၶဵၼ်ၶႃႈတႃႉၼေႃႈ။ ဢူဝ်ႈ မႄႈဢိူၺ်း မိူဝ်ႈၽွင်းၶႃႈလုၵ်ႈၸၢႆးလႆႈၽၢတ်ႇယၢၼ်မႄႈၶႃႈမႃးၼၼ်ႉ 10 ပီၵေႃႈဢမ်ႇၵႃး 30 ပီၵေႃႈပူၼ်ႉမႃးယဝ်ႉ။ တႃႇႁဝ်းၶႃႈမႄႈလုၵ်ႈ တေလႆႈယူႇလူၺ်ႈၵၼ်ၼၼ်ႉတႄႉ ပေႃးယင်းဢူႈသိပ်ႇႁဝ်းၶႃႈယင်းမီးယူႇပေႃးၼႆ ႁဵတ်းႁိုဝ်ၵေႃႈ မၼ်းတေပႄႉၵိၼ်ၼိူဝ်ႁဝ်းၶႃႈမႄႈလုၵ်ႈယူႇၶႃႈမႄႈ။ ၸူးၶႃႈလုၵ်ႈပႆႇလႆႈႁွတ်ႈထိုင်မႄႈၶႃႈၼႆႉ ၶႃႈလုၵ်ႈႁဝ်းၶဝ် ၶႃႈလႆႈဢဝ်ၶေႃႈၵႂၢမ်းဢၼ်ၼႆႉ တၢင်ႇၶူဝ်မွၵ်ႇသူယွၼ်းၵၼ်တေႃႇမႄႈၶႃႈ ႁႂ်ႈပေႃးလွတ်ႈၽေးလွတ်ႈလၢၼ်ႇသေၵမ်း။ သူၼ်ႇၶႃႈလုၵ်ႈပႆႇလႆႈႁွတ်ႈထိုင်မႄႈၶႃႈၼႆႉ ၶႃႈလုၵ်ႈ တေယူႇသေတီႈၵႆ သူးတွင်းပၼ်မႄႈၶႃႈ ႁႂ်ႈလွတ်ႈၽေးလွတ်ႈလၢၼ်ႇသေၵမ်းၶႃႈမႄႈ။ သူၼ်ႇၶႃႈလုၵ်ႈပႆႇလႆႈၶိုၼ်းမႃးပွင်ထွင်သူ လုၵ်ႈယူႇတီႈၵႆၼႆႉ ယွၼ်းသူးတွင်းတိူင်ႇပၼ်မႄႈၶဝ်။ ၽီသဝၼ်ၸဝ်ႈမိူင်းဢၢႆႈၸွမ်း ၵုမ်းထိုင်ပေႃႈလွင်ႈမႄႈၵူၼ်းထဝ်ႈၵဝ်ၶႃႈ ထိုင်ႁႂ်ႈပေႃးလႆႈၶႅမ်ႉၶႃႈၵၼ်ၸိုၼ်ႈယဵၼ်ဢေႃႈ။ မိူဝ်ႈၶႃႈလုၵ်ႈလႆႈလူႇ ၵူႈသႃႇၵၢၼ်တႃႇၵုသူဝ်ႇ တူဝ်ၵူႈလုၵ်ႈယၢတ်ႇၼမ်ၼႆၵေႃႈ ယွၼ်းသူးတွင်းမႅင်ႇထိုင်ဝတ်ႉပေႃးၸေး။ ႁေ လွင်ႈသင်ၵေႃႈ ၸိုင်ႁႂ်ႈၵၢင်ႉ ၵေႃႉၵဝ်ၶႃႈပဵၼ်လုၵ်ႈလၢင်းၵေႃႈ ယူႇၸိုင်ၶႅင်ၶႃႈ ယႃႇၸႂ်လဵၵ်ႉ သွၼ်လုၵ်ႈၸၢႆးမႅဝ်းလႆႈၵၢင်ႉ ယၢၼ်ၶႃႈၼႃႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၼမ်ႉၵႂၢမ်းၶွင် ၸၢႆးလွၼ်ႉမွၼ်း ပေႃႈလုင်းလွၼ်ႉမွၼ်း မိူဝ်ႈလဵဝ်ၵေႃႈ ပဵၼ်ပေႃႈထဝ်ႈလွၼ်ႉမွၼ်းယဝ်ႉ ပီႈၼွင်ႉႁဝ်းၶႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်ႇ ၼႂ်းဝၼ်းမိူဝ်ႈၽုၵ်ႈ တေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇႁွမ်သိမ်းၵုသူဝ်ႇဝႆႉ တႃႇသေႇပေႃးၸေးလေး ၸဵမ်မိူဝ်ႈလႆႈထွမ်ႇငိၼ်းလၢႆးၵၢၼ်ပီႈၼွင်ႉတႆးႁဝ်းမႃး လႆႈ 8-9 ပီ ပီၼႆႉယဝ်ႉ ၸူမ်းၼႃႇၶႃႈ ႁဝ်းၶႃႈဢမ်ႇလႆႈတူၵ်းတၢင်းယၢပ်ႇၵိၼ်း ပိူၼ်ႈယုပ်ႈယွမ်းႁဝ်းတူဝ်တွၼ်း ပိူၼ်ႈဢိုပ်းႁဝ်းမီးၵိၼ်ၶႃႈ။ ၼၼ်ႉၼႃႇ မိူဝ်ႈၽုၵ်ႈ ပိူၼ်ႈတေၵႂႃႇပုၵ်ႉၸေႃႇ ဝၼ်းသိၼ်ဝၼ်းၽြႃး တီႈၵျွင်းဝတ်ႉၽြႃးသိင်ႇၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼႆႉဢေႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ။ တီႈႁိူၼ်းဢၼ်ၼႆႉၶႃႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း သႅင်ႇၵုင်ႇပေႃႈမႄႈၶႃႈ။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ ၸိူဝ်းၸႃႉတေတႆႈၵၼ် ဝၼ်းမိူဝ်ႈၽုၵ်ႈၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 20 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁဝ်းၶႃႈတေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ႁပ်ႉၶၢမ်ႇတူင်ႉသုင်းသွင်ႇ ထပ်ႈထႅင်ႈ ပိၺ်ႇၸသီႇလႁႃႈပႃး ၵဵဝ်ႇၸႃးထွမ်ႇလိၵ်ႈထွမ်ႇတြႃး ၵဵဝ်ႇၸႃးဝႄႈတၢင်းမိူၵ်ႈတၢင်းလိူင်ႇ ပွင်ၵၢၼ်လီၵွင်းမူးၵုသူဝ်ႇ ၸဵမ်ဢၼ်တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈၵိရိၵႄႈၶႆမူၼ်ႉမႄး လႆႈသၢင်ႈပႃႇရမီႇဝႆႉ ၽွၼ်းလီတႃႇဝုၼ်ပုၼ်ႈၽွၼ်း တူဝ်ၽႂ်ၸႂ်မၼ်းၶႃႈ။ ပႂ်ႉထႃႈထွမ်ႇငိၼ်းၸွမ်းၵၼ်ၼေႃႈ သျႄးပၼ်ၼမ်ၼမ်ပႃးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၼၼ်ႉၵေႃႈ တႄႇငဝ်ႈတႄႉတႄႉၵေႃႈ ယူႇမိူင်းၵလႃး မိူင်းဢိၼ်ႇတရိယၶႃႈ။ ပိူၼ်ႈႁွင်ႉဝႃႈ ၸေႇတီႇသီမႁႃႇပေႃးထိ ပုတ်ႉထၶယႃး ယူႇမိူင်းဢိၼ်ႇတရိယ ယူႇမိူင်းၵလႃးပုၼ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁဝ်းၶႃႈတေၵူမ်ႈၵွမ်ႈၼွမ်းဝႆႈ ၼႂ်းမိူင်းထႆးၵေႃႈ ယူႇတီႈၵဵင်းမႆႇ ယူႇၸႄႈတွၼ်ႈၵဵင်းမႆႇၼႆႉၶႃႈ ၸိုဝ်ႈဝႃႈ ၵျွင်းၸေႇတီႇၸဵတ်းယွတ်ႈ ၵျွင်းဝတ်ႉၸဵတ်းယွတ်ႈ ယူႇတီႈၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇ တၢင်းတီႈဢမ်ႇလီတႄႉ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ်တႄႇၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈ ဢမ်ႇလီတေၸႃႉတႄႇၼႃႈႁိူၼ်းၼေႃႈ ၵူဝ်ပေႃႈမႄႈၸဝ်ႈၵေးၸူး လႆႈလူႉႁၢႆတၢႆပႅတ်ႈ လုၵ်ႈလၢင်းလုၵ်ႈလၢၼ်ဢွၼ်တၢင်း မၼ်းပဵၼ်ပုၼ်ႈၽွၼ်းလီၶႃႈ ၸႃႉၸိူဝ်းၼႆႉငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ တၢင်းႁိူင်း ပိုင်ႈသႂ်ႇၽႃႈတီႈသႅင်ၵိတ်ႉ တူၵ်းသႂ်ႇၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉၶႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 20 ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေတႄႇလူင်းမိုဝ်းႁဵတ်းႁႅၵ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 5 ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃးပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူႇလိၼ် ၶိင်ႇဢႃႇလူး ၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးတႃႇသေႇၼေႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉဢေႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းဢမရိသၸုၵ်ႉၶႃႈ။ ၵပ်းသိုပ်ႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင်ဝႃႈ တေၸႃႉၵႃႉၶၢႆၶူဝ်းၵုၼ်ႇဝႃႈ လွင်ႈၵပ်းသိုပ်ႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၵဵဝ်ႇၸႃးလွင်ႈလႂ် တေလႆႈၼင်ႈသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း ဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇ ဢလူဝ်းလူဝ်း ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆးၼေႃႈ။ ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ သီလူတ်ႉလႃးၵႃးၶီႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ၼင်ႇႁိုဝ် ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ မုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင်ၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပွတ်ႉၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈၵျၢမ်ႇမႃႇ ၶတ်းၸႂ် ၶတ်းၸႂ် ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸဵမ်မၼ်းတႃႇၼ ၸဵမ်မၼ်းသီႇလ ၸဵမ်မၼ်းၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလႆႈပဵၼ်တၵႃႇလီတၵႃႇမျၢတ်ႈ တၢင်းလီတၢင်းမျၢတ်ႈ ႁႂ်ႈပီႈၼွင်ႉႁဝ်းၶႃႈ လႆႈမျၢတ်ႈလႆႈမၢၼ် ၼႃႈၵၢၼ်ၼႃႈႁိူၼ်းၼၼ်ႉ ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇပိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ လႆႈမီးသိၼ် မီးသမႃႇထိ မီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၵျႃႉႁႂ်ႈမၢၵ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇပိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးၼၼ်ႉ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ မီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ၵျၢင်ႉၵမ်ၼပ်ႉယမ် ၼမ်လိူင်ႇတွၼ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။